သဵင်တွႆႇၽၵ်းတူ ႁွင်ႈထီႉသၢမ်။ မီးၼင်ႇၶိုၼ်းၼိုင်ႈ ၾူၼ်တူၵ်းႁႅင်းၼႃႇ။ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၼေႃႇ။ မၼ်းၸၢႆးၶၢႆႉမႃးယူႇႁွင်ႈၵဝ်ႇၵဝ်ႇလင်ၼိုင်ႈ။ ႁွင်ႈလင်ၼႆႉ ၵႃႈၶၼ်ၵေႃႈထုၵ်ႇႁႅင်းၼႃႇ။ မၼ်းၸၢႆးၵေႃႈဢမ်ႇဝူၼ်ႉၼမ်သင်သေ ဢမ်ႇပဵၼ်သင် ၵႃႈႁွင်ႈထုၵ်ႇၵေႃႈ တႃႇဢမ်ႇသဵင်ႈငိုၼ်းၼမ် မၼ်းၸၢႆးလၢတ်ႈၸိူင်ႉၼႆ။ ၶိုၼ်းဢွၼ်တၢင်းသုတ်းပူၼ်ႉၵႂႃႇ ၵေႃႈဢမ်ႇမီးလွင်ႈပႅၵ်ႇပိူင်ႈသင်မႃး။ ၽိူဝ်ႇထိုင်မႃးထႅင်ႈၶိုၼ်းၼိုင်ႈ ၶၢဝ်းယၢမ်းမွၵ်ႈ 10 မူင်းၵၢင်ၶိုၼ်း ၵွၵ်ႉၵွၵ်ႉ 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 ယူႇယူႇၵေႃႈမီးသဵင်တွႆႇၽၵ်းတူလင်ၶိုၼ်ႈမႃးသၢမ်ၵမ်း။ ၸၢႆးၼေႃႇၵေႃႈၸင်ႇၽႅတ်းတိုၼ်ႇၶိုၼ်ႈမႃးသေ ၼင်ႈယူႇၵမ်းၼိုင်ႈ။ မၼ်းၸၢႆးဢမ်ႇလႆႈဝူၼ်ႉၼမ်သင် ယွၼ်ႉဝူၼ်ႉဝႃႈပဵၼ်လုၵ်ႈဢွၼ်ႇႁိမ်းၶၢင်ႈႁွင်ႈမႃးယဝ်ႉလဵၼ်ႈၵူၺ်း ၼႆသေပူၼ်ႉၵႂႃႇထႅင်ႈၶိုၼ်းၼိုင်ႈ။ သိုပ်ႇမႃးထႅင်ႈၶိုၼ်းၼိုင်ႈ 10 မူင်းမိူၼ်ၵဝ်ႇ ၵွၵ်ႉၵွၵ်ႉ ၵွၵ်ႉၵွၵ်ႉ ၵွၵ်ႉၵွၵ်ႉ။ ပွၵ်ႈၼႆႉမၼ်းလင်ႁႅင်းၵႂႃႇသေၵဝ်ႇ။ မၼ်းၸၢႆးၵေႃႈၸင်ႇၵႂႃႇပိုတ်ႇၽၵ်းတူတူၺ်း ၵူၺ်းၵႃႈဝႃႈ မၼ်းၸၢႆးဢမ်ႇလႆႈထူပ်းႁၼ်ၽႂ် မီးသၢႆလူမ်းဢွၼ်ႇၽတ်ႉယဵၼ်ယဵၼ်ၵူၺ်း။ လိူၵ်ႈဢမ်ႇလႄႇ ၶိုၼ်းၼၼ်ႉ ၾူၼ်ၵေႃႈတူၵ်း။ ထိုင်ၼင်ႇၸိူင်ႉၼၼ်ၵေႃႈ မၼ်းၸၢႆးၸင်ႇတူၵ်းၸႂ်သေ ၶိုၼ်းဢၢင်ႈတေၶဝ်ႈႁွင်ႈမႃးၶိုၼ်း။ ၵူၺ်းၵႃႈလႆႈႁၼ်မႅၼ်ႈႁွႆးတိၼ်ၽႂ်ဢမ်ႇႁူႉ ယၢမ်းယၢမ်းသေ ပႆၶဝ်ႈမႃးၼႂ်းႁွင်ႈမၼ်းၸၢႆး။ မိူဝ်ႈၽွင်းဢၼ်မၼ်းၸၢႆးပိုတ်ႇၽၵ်းတူၼၼ်ႉ မၼ်းယင်းဢမ်ႇႁၼ်ၽႂ်ၽႅတ်ႈမႃးပၢၵ်ႇၼႃႈမၼ်းလႄႈ ၶဝ်ႈမႃးႁိမ်းၶၢင်ႈမၼ်းသေဢိတ်း။ ၸၢႆးၼေႃႇၵေႃႈၸႂ်ၵူဝ်မႃးၵမ်းလွႆးလွႆးယဝ်ႉ။ မၼ်းၸၢႆးၵေႃႈၸင်ႇၶဝ်ႈမႃးၼွၼ်းသေ မူၵ်းႁူဝ်ဝႆႉယူႇဝႆႉတင်းၶိုၼ်း။ ႁဵတ်းၼၼ်သေပူၼ်ႉၵႂႃႇထႅင်ႈဝၼ်းၼိုင်ႈ ထိုင်ၼင်ႇၶိုၼ်းထီႉသၢမ်မႃး ၸၢႆးၼေႃႇၸင်ႇသိုဝ်ႉၵႅမ်ႇမရႃႇမႃးႁၢင်ႈဝႆႉၼႃႈၽၵ်းတူသေ ပႂ်ႉတူၺ်းဝႃႈမၼ်းပဵၼ်ၽႂ် မၼ်းပဵၼ်ဢီႈသင်။ ႁဵတ်းၼၼ်သေ ဝၢႆးသေမၼ်းၸၢႆးႁၢင်ႈၵႅမ်ႇမရႃႇဝႆႉယဝ်ႉယဝ်ႉၼၼ်ႉ မၼ်းၸၢႆးၵေႃႈတဵမ်တူဝ်တႃႇတေၶဝ်ႈၼွၼ်း။ ဢမ်ႇႁိုင်သင် ၶၢဝ်းယၢမ်းမိူၼ်ၵဝ်ႇ 10 မူင်းၵူၺ်း မၼ်းၸၢႆးၵေႃႈလႆႈငိၼ်းသဵင်တွႆႇၽၵ်းတူထႅင်ႈ။ ၶမ်ႈၶိုၼ်းၼႆႉ မၼ်းၸၢႆးလႆႈတတ်းၸဵၼ်ၸႂ်ဝႃႈ တေဢမ်ႇဢၢၼ်းဢွၵ်ႇၵႂႃႇတူၺ်း။ မိူဝ်ႈပုၵ်ႈမႃး ၸင်ႇၵွႆႈပႂ်ႉပိုတ်ႇတူၺ်းၼႂ်းၵႅမ်ႇမရႃႇဢဝ်ၵႂႃႇၼႆယူႇ။ ၽိူဝ်ႇထိုင်မႃးၵၢင်ၼႂ်မိူင်းလႅင်းမႃး မၼ်းၸၢႆးၵေႃႈၸင်ႇလႆႈၵႂႃႇဢဝ်ၵႅမ်ႇမရႃႇၼၼ်ႉသေ မႃးပိုတ်ႇတူၺ်းဝႃႈပဵၼ်ဢီႈသင်မႃးတွႆႇၽၵ်းတူ။ ၽိူဝ်ႇဝႃႈမၼ်းၸၢႆးလႆႈမႃးပိုတ်ႇတူၺ်းၼႂ်းၵႅမ်ႇမရႃႇၼၼ်ႉၼႆ မၼ်းၸၢႆးဢမ်ႇႁၼ်ၽႂ်သေၵေႃႉ ၽၢႆႇၼႃႈၵႅမ်ႇမရႃႇၼၼ်ႉ။ ၵူၺ်းၵႃႈဝႃႈ မၼ်းၸၢႆးလႆႈယိၼ်းသဵင်လင် လီလီဝႃႈပဵၼ်သဵင်ၵူၼ်းတွႆႇၽၵ်းတူ။ ၵူၺ်းၵႃႈဝႃႈ ဢမ်ႇႁၼ်ၽႂ်ယူႇၼႃႈႁွင်ႈမၼ်းၸၢႆး။ ပူၼ်ႉၵႂႃႇၵမ်းၼိုင်ႈၵူၺ်း မၼ်းၸၢႆးၵေႃႈၸင်ႇလႆႈႁၼ်ႁၢင်ႈၼၼ်ႉပဵၼ်ၽူႈယိင်းသႂ်ႇသိူဝ်ႈသီၶၢဝ် တိုၵ်ႉၵူမ်ႈၼႃႈသေယူႇၼႃႈၽၵ်းတူၼၼ်ႉ။ ၵမ်းၼၼ်ႉမၼ်းၼၢင်းၸင်ႇႁႅၼ်ၼႃႈၶိုၼ်ႈမႃးၵမ်းလွႆးလွႆး။ ၵူၺ်းၵႃႈဝႃႈ ၼႂ်းဝီႇတီႇဢူဝ်ႇၼၼ်ႉ ဢမ်ႇႁၼ်ၼႃႈ ပဵၼ်သီလမ်လမ်ဝႆႉၵူၺ်း မိူၼ်ၵူၼ်းသႂ်ႇသိူဝ်ႈၽႃႈလၢႆလၢႆၵူၺ်း။ ၵူၺ်းၵႃႈဝႃႈ ဢမ်ႇမီးၼႃႈမီးတႃ။ ၵမ်းၼၼ်ႉမၼ်းၸၢႆးၸင်ႇလႆႈယိၼ်းသဵင်လၢတ်ႈဢွၵ်ႇမႃးဝၢဝ်ႈဝၢဝ်ႈဝႃႈ ၶမ်ႈၶိုၼ်းၼႆႉ တေထိုင်ၶၢဝ်းယၢမ်းမႂ်းၸၢႆးယဝ်ႉ။ ၸၢႆးၼေႃႇၵေႃႈတူၵ်းၸႂ်ႁႅင်းၼႃႇသေ ၸင်ႇၼႅတ်ႈဢဝ်ၶူဝ်းၶွင်ဢွၵ်ႇၵႂႃႇၼႂ်းႁွင်ႈၼႆႉဝႆးဝႆး။ မိူဝ်ႈမၼ်းၸၢႆးတေဢွၵ်ႇမႃးၼၼ်ႉ မၼ်းၸၢႆးၸင်ႇထၢမ်မႄႈဝၢၼ်ႈ ဢၼ်ႁဵတ်းလွင်ႈမူတ်းသႂ်ယူႇတီႈႁေႃၽၵ်းၼၼ်ႉ။ မႄႈဝၢၼ်ႈၵေႃႉၼၼ်ႉ ယဵၼ်ယူႇၵမ်းၼိုင်ႈသေ ၸင်ႇၶိုၼ်းတွပ်ႇဝႃႈ မီးၽူႈယိင်းၵေႃႉၼိုင်ႈ ယၢမ်ႈတၢႆမႃးၼႂ်းႁွင်ႈၼႆႉ။ ၶဝ်ယင်းလၢတ်ႈထႅင်ႈဝႃႈ ၵူႈၶိုၼ်းၵူႈၶိုၼ်း ၼႂ်းၶၢဝ်းယၢမ်း 10 မူင်းၼၼ်ႉ ၶဝ်တေတွႆႇၽၵ်းတူ။ သင်ဝႃႈ ၽႂ်သေဢမ်ႇဝႃႈ မႃးပိုတ်ႇ တေဢမ်ႇမီးၽႂ်ႁၼ်ၶဝ်။ ၸၢႆးၼေႃႇၵေႃႈ ၸုၵ်းၶႅင်ယူႇၵမ်းၼိုင်ႈ ယွၼ်ႉပိူဝ်ႈဝႃႈ ၶဝ်တွင်းလႆႈဝႃႈ ၶိုၼ်းထီႉသွင်ၼၼ်ႉ ၶဝ်မႃးပိုတ်ႇၽၵ်းတူ ၵူၺ်းၵႃႈဝႃႈ ဢမ်ႇႁၼ်ၽႂ်။ ယဝ်ႉၵေႃႈ ဝၢႆးသေၼၼ်ႉမႃး ၵူႈၶမ်ႈ မိူဝ်ႈၽွင်းၼွၼ်းၼၼ်ႉ လႆႈယိၼ်းသဵင်တွႆႇၽၵ်းတူယူႇၵူႈၶမ်ႈ မေႃးမႃးၼႂ်းႁွင်ႈတူဝ်ၸဝ်ႈၵဝ်ႇၼႆႉၵူၺ်း ၵွၵ်ႉၵွၵ်ႉ ၵွၵ်ႉၵွၵ်ႉ ၵွၵ်ႉၵွၵ်ႉ။ ဢၵျွင်းဝႃႈ သဵင်ၼၼ်ႉ ဢမ်ႇလႆႈယူႇၼႃႈၽၵ်းတူ ၵူၺ်းၵႃႈဝႃႈ မၼ်းမေႃးမႃးၽၢႆႇတႂ်ႈၵူႇ။ ဢၵျွင်းဝႃႈ ၽၢႆႇတႂ်ႈၵူႇၼၼ်ႉမီး သင်ဝႃႈပဵၼ်သူၼႃႇ သင်မီးၵူၼ်းမႃးတွႆႇၽၵ်းတူ 10 မူင်း တွင်ႇသူတေႁတ်းပိုတ်ႇၽၵ်းတူႁိုဝ်။ သင်ဝႃႈလႆႈၸႂ်ဝီႇတီႇဢူဝ်ႇ လၢတ်ႈလွင်ႈၽီ လၢႆႉလႄႈသျႄးပၼ်ၼမ်ၼမ်ၶႃႈ။